တီႈမၼ်းၼႆႉ ဝႃႈၼႂ်းဝၼ်းပွႆး ၸိူဝ်းၸၢတ်ႈၸိုင်ႈတႆး ၶွပ်ႈၶူပ်ႇ 71 ပီ ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၽူႈယႂ်ႇၵူၼ်းလူင် ပေႃႈမႄႈပီႈၼွင်ႉႁဝ်းၶဝ် လႆႈႁၼ်ယူႇယၢမ်းလဵဝ်ၼႆႉၵေႃႈ ပဵၼ်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ၼႂ်းတပ်ႉသိုၵ်းၸိုင်ႈတႆး မၼ်းမီးငဝ်းၶၢမ်ႇပိုၼ်ႉလၢႆးတႆးလႄႈ လၢႆးတေႃႇသူႈမိုဝ်းပဝ်ႇၼႆၼၼ်ႉၶဝ် ၽူႈႁူဝ်ပဵၼ်ၸၢႆးၵွၼ်းၶိူဝ်း ဢွၼ်ႁူဝ်ႁႅင်းၵူၼ်း 45 သေ မၼ်းမီးၽၢၼ်ႁၢင်ႈၵႂႃႇယူႇၶႃႈ။ ပိုၼ်ႉ ငဝ်းၶၢမ်ႇပိုၼ်ႉလၢႆးတႆးၶႃႈ ဢၼ်ပီႈၼွင်ႉၶဝ်လႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ငဝ်းၶၢမ်ႇပိုၼ်ႉလၢႆးတႆး ဢၼ်လႆႈႁဵတ်းႁဵၼ်းသွၼ်ဢဝ်တီႈသြႃႇ လၢႆးတႆးႁဝ်းၶႃႈ ဢၼ်မီးယူႇၼႂ်းမိူင်းတႆးႁဝ်းၼၼ်ႉသေ ၼင်ႇႁိုဝ်ပေႃးတေဢမ်ႇႁူမ်ႈႁၢႆၵႂႃႇ ၼႂ်းၸူဝ်ႈၵၢပ်ႈပၢၼ်ႁဝ်းၶႃႈၼၼ်ႉ ၸင်ႇလႆႈၵဵပ်းႁွမ်ၸူးတွၼ်ႈ ငဝ်းၶၢမ်ႇပိုၼ်ႉလၢႆးတႆးႁဝ်းၶႃႈ ဢၼ်ပဵၼ် 108 ၼႆႉယူႇယဝ်ႉ။ 108 ၼႆႉ ဢမ်ႇၸႂ်ႈလွၵ်းလၢႆး 108 လွၵ်း၊ မၼ်းပဵၼ်ပိုၼ်းၶၢမ်ႇတၢဝ်ႇ လႅင်ႇတိၼ်လႅင်ႇမိုဝ်း သွင်ၵႂႃႈသွင်ၽၢႆႇၵူၺ်းလႄႈ ၸင်ႇဝႃႈ ဢမ်ႇၸႂ်ႈလွၵ်းလၢႆး 108 လွၵ်းၼႆယဝ်ႉ။ လွၵ်းလၢႆးငဝ်းၶၢမ်ႇပိုၼ်ႉႁူဝ်ၼႆႉ တေမီးယူႇ 45 မဵဝ်းသေတႃႉ တႃႇႁႂ်ႈပေႃးလႅင်ႇတိၼ်လႅင်ႇမိုဝ်း ၽၢႆႇသၢႆႉၽၢႆႇၶႂႃၼၼ်ႉ လႆႈၽိုၵ်းသွၼ်တင်းသွင်ၽၢႆႇလႄႈ ၸင်ႇပဵၼ်မႃးငဝ်းၶၢမ်ႇပိုၼ်ႉ 108 ယူႇယဝ်ႉ။ ၽွၼ်းလီၵၢၼ်လဵၼ်ႈလၢႆးငဝ်းၶၢမ်ႇပိုၼ်ႉလၢႆးတႆးႁဝ်းၶႃႈၼႆႉ ၼိုင်ႈ တေမီးမႃႇၶႅင်ႁႅင်းၶိုၼ်ႈ၊ သွင် ပၢႆးယူႇလီတဵမ်ထူၼ်ႈသေဢမ်ႇၵႃး ပဵၼ်ၶိူင်ႈတၢင်းၵႅၼ်ႇ ဢၼ်ၸပ်းတူဝ် တႃႇၵႅတ်ႇၶႄၽေးၶဵၼ်တူဝ်ၵဝ်ႇၼၼ်ႉၶႃႈယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ငဝ်းၶၢမ်ႇပိုၼ်ႉလၢႆးတႆးႁဝ်းၶႃႈ ဢၼ်လႆႈၵဵပ်းႁွမ်ၸူးတွပ်ႇ လုမ်းလႃးပႂ်ႉပၼ် ႁၵ်ႉသႃၽိုၼ်းသိမ်းသေ လႆႈမႃးၼႄၵႂႃႇ ၼႂ်းဝၼ်းပွႆးၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 71 ပီ ဝၼ်းမိူဝ်ႈၼႆႉၵေႃႈ ယိူင်းဢၢၼ်းယႃႇႁႂ်ႈလၢႆးတႆးႁဝ်း လႆႈႁၢႆလၢႆၵႂႃႇၼႂ်း